မႂ်ႇသုင်ၶႃႈ ပီႈၼွင်ႉၸၢဝ်းၶိူဝ်းမိူင်းသၼ်လွႆၸိုင်ႈတႆး တီႈယူႇၼႂ်းမိူင်းၸိုင်ႈတႆး လႄႈ ယူႇၼႂ်းမိူင်းၸိုင်ႈထႆးၼႆႉၼေႃႈ။ မိူဝ်ႈၼႆႉ ဝၼ်းထီႉ 15 လိူၼ်ထီႉ 11 2019 ၶႃႈ ၶၢဝ်းယၢမ်း 10 မူင်း ၼႂ်းၸိုင်ႈထႆးၼႆႉၼေႃႈ။ ၶႃႈ ၶိုၼ်းၼႆႉ မႃးႁူပ်ႉမႃးၺႃးၵၼ် တင်းၶႃႈႁဝ်း ၸၢႆးယွတ်ႈၼုမ်ႇ ထႅင်ႈပွၵ်ႈၼိုင်ႈၼႆႉၼေႃႈ။ မီးၶၢဝ်းယၢမ်းတေႃႇတၼ်း ၵေႃႈမႃးဢုပ်ႇမႃးလၢတ်ႈ လွင်ႈၵၢၼ်ဝၢၼ်ႈၵၢၼ်မိူင်း ၵၢၼ်သိုၵ်းၵၢၼ်ထႅင်ႈၼႆႉၼေႃႈ။ ၶမ်ႈၶိုၼ်းၼႆႉၼႆႉၼေႃႈ လၢႆးၵၢၼ်ပုၵ်ႉတႆးတိုၼ်ႇၼႆႉၵေႃႈ ဢဝ်ၼေႃႈ ပီႈၼွင်ႉတႆးႁဝ်းၶႃႈ မႃးလဵပ်ႈႁဵၼ်းတူၺ်းၶၢဝ်ႇ ၵၢၼ်ဝၢၼ်ႈၵၢၼ်မိူင်း ၵႂႃႇၸွမ်းၵၼ်ၼႆႉၼေႃႈ။ တေလႆႈႁၼ်ဝႃႈ ၽွင်းယၢမ်းမိူဝ်ႈလဵဝ် တင်ႈတႄႇသိုၵ်းမၢၼ်ႈၶဝ်ၼႆႉၼေႃႈ ဢမ်ႇသိုပ်ႇၽိူမ်ႉ လွင်ႈၵိုတ်းပၢင်တိုၵ်း ၽၢႆႇလဵဝ်ထႅင်ႈယဝ်ႉၼၼ်ႉၼႆႉ ၼႂ်းၶၢဝ်းတၢင်း လိူၼ်သွင်လိူၼ်ပူၼ်ႉမႃးၼႆႉၼႆႉၼေႃႈ တေလႆႈႁၼ်ဝႃႈ သိုၵ်းမၢၼ်ႈၶဝ်ၼႆႉၼေႃႈ ထူဝ်းသိုၵ်းၶဝ်ႈမိူဝ်းၼႂ်းမိူင်းၸိုင်ႈတႆးပွတ်းႁွင်ႇ တင်းၼမ်တင်းလၢႆၼႆႉၼေႃႈ ပဵၼ်ပၢင်တိုၵ်း တီႈၼိုင်ႈယဝ်ႉတီႈၼိုင်ႈ ဝၼ်းၼိုင်ႈယဝ်ႉၵေႃႈဝၼ်းၼိုင်ႈၼႆႉၼေႃႈ။ မိူၼ်ၼင်ႇမိူဝ်ႈဝႃး ပူၼ်ႉမႃးၼၼ်ႉၼႆႉၼေႃႈ ၵေႃႈ သိုၵ်းမၢၼ်ႈလႄႈတင်းသိုၵ်းလွႆ TNLA ပဵၼ်ပၢင်တိုၵ်းၵၼ်ၼႆႉၼေႃႈ တီႈၸႄႈဝဵင်းၵူတ်ႉၶၢႆၼႆႉၼေႃႈ ၵေႃႈမီး ပေႃႈမႄႈပီႈၼွင်ႉၵူၼ်းမိူင်း လႆႈမၢတ်ႇၸဵပ်းၼႆႉၼေႃႈ ယွၼ်ႉပၢင်တိုၵ်း ၼိုင်ႈၵေႃႉၼႆႉၼေႃႈ မိူဝ်ႈဝႃးၼႆႉၼႆႉၼေႃႈ။ ဢၼ်ၼႆႉၵေႃႈ မွင်ၸႂ်ၸွမ်းတႄႉတႄႉၼႆႉၼေႃႈ လႄႈ ပီႈၼွင်ႉတႆးႁဝ်းၶႃႈ လႆႈမႃး လူႉမၢတ်ႇၸဵပ်းၼႆႉၼေႃႈ လႆႈမၢတ်ႇၸဵပ်းၸွမ်းလွင်ႈ ၼႂ်းၵႄႈၵၢင်ၼႆႉၼေႃႈ ပၢင်တိုၵ်းသိုၵ်းမၢၼ်ႈလႄႈ သိုၵ်းလွႆတဢၢင်း TNLA ၼႆႉၼေႃႈ။ ဢေႃႈၶႃႈ ၶမ်ႈၶိုၼ်းၼႆႉ ႁဝ်းၶႃႈမႃးတူၺ်း ႁူဝ်ၶေႃႈၶၢဝ်ႇ ၶေႃႈထီႉၼိုင်ႈၼႆႉၼေႃႈ။ မိူဝ်ႈၼႆႉ ဝၼ်းထီႉ 15 လိူၼ်ထီႉ 11 2019 ၶႃႈ။ သိုၵ်းမၢၼ်ႈလႄႈ သိုၵ်းလွႆတဢၢင်း TNLA ပဵၼ်ပၢင်တိုၵ်းၵၼ်ထႅင်ႈ ၼႂ်းၸႄႈဝဵင်းသီႇပေႃႉၼႆႉၼေႃႈ။ မိူဝ်ႈၼႆႉ ၶၢဝ်းယၢမ်းၵၢင်ၼႂ် 7 မူင်း 40 မိၼိတ်ႉၼႆႉၼေႃႈ သိုၵ်းမၢၼ်ႈ တပ်ႉ 501 502 လႄႈ သိုၵ်းလွႆ TNLA ၶဝ် လႆႈပဵၼ်ပၢင်တိုၵ်းၵၼ်တီႈ လွႆၵႆႇတၢႆၼႆႉၼေႃႈ ၸႄႈဝဵင်းသီႇပေႃႉ ၸိုင်ႈတႆးပွတ်းႁွင်ႇၼႆႉယဝ်ႉၼႆႉၼေႃႈ။ ဢွင်ႈတီႈ ဢၼ်ပဵၼ်ပၢင်တိုၵ်းၵၼ်ယူႇတီႈလွႆၵႆႇတၢႆ ဝၼ်းမိူဝ်ႈၼႆႉၼၼ်ႉၼႃႇ လႆႈႁူႉဝႃႈ ၽၢႆႇသိုၵ်းမၢၼ်ႈ တပ်ႉ 501 502 ၼႆႉၼေႃႈ လႆႈႁႅၼ်းသိုၵ်းတင်းၼမ်ၼေႃႈ ၶဝ်ႈယူႇတီႈတပ်ႉပၢင်သဝ်း ဢၼ်ၶဝ်သိမ်းလႆႈ တပ်ႉသိုၵ်းလွႆ TNLA ဢၼ်မီးတီႈႁိမ်းဝၢၼ်ႈတေႃႉၽႄႇ ဢိူင်ႇၵုၼ်ၵေႃႇၼႆႉၼေႃႈ ၼၼ်ႉသေ ဢဝ်မၢၵ်ႇလူင် ၵွင်ႈဢွၼ်ႇ ယိုဝ်းသႂ်ႇ သိုၵ်းလွႆ TNLA ၶဝ်တီႈလွႆၵႆႇတၢႆ ၼၼ်ႉဝႃႈၼႆၼေႃႈ။ မိူဝ်ႈၶၢဝ်းယၢမ်း 8 မူင်း ၼၼ်ႉၵေႃႈၼႆႉၼေႃႈ သိုၵ်းမၢၼ်ႈၶဝ်ဝႃႈ တိုၵ်ႉထႅမ်ႁႅင်းသိုၵ်း တႃႇၵႃးသၢမ်လမ်း မုင်ႈၼႃႈၵႂႃႇၸူး ၼႂ်းဢွင်ႈတီႈ ဢၼ်တိုၵ်ႉပဵၼ်ပၢင်တိုၵ်း ယူႇၼႆယဝ်ႉၼႆႉၼေႃႈ။ လႆႈႁူႉၸွမ်းငဝ်းလၢႆးသၢႆၶၢဝ်ႇ ၼႂ်းပိုၼ်ႉတီႈၼင်ႇၼႆၶႃႈၼႆႉၼေႃႈ။ မိူဝ်ႈဝၼ်းထီႉ 14 မိူဝ်ႈဝႃးၼႆႉၼေႃႈ လိူၼ်ထီႉ 11 2019 ၶႃႈ။ မိူဝ်ႈဝႃးၼႆႉၼႆႉၼေႃႈ ၶၢဝ်းယၢမ်းၵၢင်ၼႂ် 7 မူင်းပၢႆၼၼ်ႉၼႆႉၼေႃႈ သိုၵ်းမၢၼ်ႈလႄႈတင်း သိုၵ်းလွႆ TNLA လႆႈပဵၼ်ပၢင်တိုၵ်းၵၼ်တီႈၸႄႈဝဵင်းၵျွၵ်ႉမႄးလႄႈ ၸႄႈဝဵင်းၵူတ်ႉၶၢႆၼႆႉၼေႃႈ။ ဢၼ်ၼႆႉၵေႃႈ ပဵၼ်ၶၢဝ်ႇၼႆႉၼေႃႈ ဢဝ်မႃးတီႈဝႅပ်ႉသၢႆႉၶွင် ငဝ်းလႅင်းႁုၼ်ႈမႂ်ႇၼႆႉၼေႃႈ လႆႈတႅမ်ႈတၢင်ႇဝႆႉၼႆႉၼေႃႈ။ ဢေႃႈၶႃႈ သိုပ်ႇသေၼႆႉၼႆႉ ႁဝ်းၶႃႈမႃးတူၺ်းထႅင်ႈ ႁူဝ်ၶေႃႈၶၢဝ်ႇ ၶေႃႈထီႉသွင်ၼႆႉၼေႃႈ။ ဢၼ်ၼႆႉၵေႃႈ ပဵၼ်ၶၢဝ်ႇ ပျီႇတူႉၸိတ်ႉဝၢၼ်ႈပၢင်ႇၼႆႉၼေႃႈ ပေႃႉထုပ်ႉၵူၼ်းမိူင်း ႁၢဝ်ႈႁႅင်းၼႆႉၼေႃႈ ၼႂ်းဝၼ်းၵၼ်ႇတေႃးၵျွင်းၼႆႉၼေႃႈ။ ဢၼ်ၼႆႉၵေႃႈ ပဵၼ်ၶၢဝ်ႇၵဵဝ်ႇၵပ်းပျီႇတူႉၸိတ်ႉၼႆႉၼေႃႈ ပေႃႉထုပ်ႉၵူၼ်းမိူင်းႁၢဝ်ႈႁႅင်းၼႆႉၼေႃႈ။ ဢေႃႈၶႃႈ မႃးလဵပ်ႈႁဵၼ်းၶၢဝ်ႇၵႂႃႇၸွမ်းၵၼ်ၼႆႉၼေႃႈ။ ပျီႇတူႉၸိတ်ႉဝၢၼ်ႈပၢင်ႇတၢင်ႉယၢၼ်းၼႆႉၼေႃႈ ဢၼ်ယူႇၽၢႆႇတႂ်ႈၵုမ်းၵမ် တိူင်းသိုၵ်းၸဵင်ႇႁွင်ႇဝၼ်းဢွၵ်ႇၼႆႉၼေႃႈ ယႃႉမၵ်ႉၶ ဝဵင်းလႃႈသဵဝ်ႈ ၸိုင်ႈတႆးပွတ်းႁွင်ႇၼႆႉၼေႃႈ ပေႃႉထုပ်ႉၵူၼ်းမိူင်း ဢၼ်ၵႂႃႇပၢင်ပွႆးၵၼ်ႇတေႃးၵျွင်း ဝၢၼ်ႈလွႆဝဵင်း ဢိူင်ႇမိူင်းၵႅင်း ၸႄႈဝဵင်းတၢင်ႉယၢၼ်းၼႆႉၼေႃႈ ထိုင်တီႈႁူဝ်တႃ ပေႃးတႅၵ်ႇ ဢွၵ်ႇလိူတ်ႈဝႃႈၼႆၼႆႉၼေႃႈ။ ပိူင်ပဵၼ်မၼ်း မိူဝ်ႈဝၼ်းထီႉ 9 လိူၼ်ထီႉ 11 2019 ၶႃႈ။ ယၢမ်းၵၢင်ၶမ်ႈ 9 မူင်းၼႃႇ ၽွင်းၽူၼ်တူၵ်း တၢင်းဢုင်ဝႆႉယူႇၼၼ်ႉၼႆႉၼေႃႈ ၸၢႆးႁၢၼ်ၶမ်း ၵႂႃႇလႄႇပၢင်ႇယဝ်ႉလႄႈ ယိပ်းတင်းၶႅပ်းတိၼ်ၼႃႇ ပွၵ်ႈတႂ်ႈဝၢင်းၵျွင်းၼႃႇ တႃႇပၢႆႈၽူၼ် ၼႆသေ ၺႃးလုင်းသၢင်ႇလဵၵ်း ပျီႇတူႉၸိတ်ႉဝၢၼ်ႈပၢင်ႇ ပေႃႉထုပ်ႉသႂ်ႇၸွမ်းတွင်ႉၸွမ်းႁူဝ် တႃသၢႆႉ ပေႃႉတႅၵ်ႇဢွၵ်ႇလိူတ်ႈ ထိုင်တီႈဢမ်ႇပွၵ်ႈႁိူၼ်းႁင်းၵူၺ်းလႆႈၼႆယဝ်ႉၼႆၼေႃႈ။ ၵူၼ်းၼႂ်းပိုၼ်ႉတီႈ ၵေႃႉၼိုင်ႈလၢတ်ႈၼႄဝႃႈၼႆၼေႃႈ တီႈလွႆဝဵင်းၼၼ်ႉၼႃႇ မီးပၢင်ၵၼ်ႇတေႃးၵျွင်းလႄႈ မီးပၢင်တေႃႇပၢင်လွင်းထႅင်ႈ။ ၸုမ်းပျီႇတူႉၸိတ်ႉတၢင်ႉယၢၼ်းၼႆႉ သမ်ႉၵႂႃႇဢဝ်လွင်ႈႁူမ်ႇလူမ်ႈဢွင်ႈတီႈၼၼ်ႉၼႃႇ။ လုင်းသၢင်ႇလဵၵ်း ဢၼ်ပေႃႉထုပ်ႉ ၸၢႆးႁၢၼ်ၶမ်းၼႆႉ ယူႇဝၢၼ်ႈၼွင်မူဝ် ဢိူင်ႇမိူင်းၵႅင်းၼေႃႈ လႄႈပဵၼ်လုၵ်ႈၼွင်ႉၸဝ်ႈမူၼ်းၼေႃႈ ပျီႇတူႉၸိတ်ႉဝၢၼ်ႈပၢင်ႇသေ ယၢမ်ႈပဵၼ်ၽူႈယႂ်ႇၵူၼ်းလူင်ဝၢၼ်ႈၼွင်မူဝ်ယူႇၼၼ်ႉၼႆၼေႃႈ။ ယွၼ်ႉဢၵျၢင်ႉတၢင်းယၢမ်ႈဢမ်ႇလီလႄႈ လႆႈထုၵ်ႇပူတ်းပႅတ်ႈၼႆၼေႃႈ။ ၵူၼ်းၼႂ်းပိုၼ်ႉတီႈ ၸိူဝ်းႁူႉၸၵ်းပေႃႈမႄႈပီႈၼွင်ႉၸၢႆးႁၢၼ်ၶမ်းၼၼ်ႉၼႃႇ ၶိုၼ်းၵပ်းသိုပ်ႇ ႁႂ်ႈၵူၼ်းတၢင်းႁိူၼ်းၶဝ် ၵႂႃႇဢဝ်မၼ်းၸၢႆးပွၵ်ႈၶိုၼ်းႁိူၼ်းၼႆယဝ်ႉၼႆၼေႃႈ။ လွင်ႈ လွင်ႈၵႃႈယႃၸိူဝ်းၼႆႉၵေႃႈ ပျီႇတူႉၸိတ်ႉဢမ်ႇပၼ်သင်ၼႆၼေႃႈ။ လွင်ႈပျီႇတူႉၸိတ်ႉ ယွၼ်းႁႅင်းလႄႈ ယွၼ်းငိုၼ်း ယွၼ်းၶဝ်ႈသၢၼ်ၸိူဝ်းၼႆႉၵေႃႈ ၵူၼ်းမိူင်းၼႂ်းပိုၼ်ႉတီႈ လႆႈႁဵတ်းလႆႈသၢင်ႈပၼ်တႃႇသေႇယူႇၼႆယဝ်ႉ။ ၸၢႆးႁၢၼ်ၶမ်း ဢႃႇယု 26 ပီ ပဵၼ်လုၵ်ႈၸၢႆးလုင်းလႃႉ ပႃႈမွၼ်းၼႆၼေႃႈ ယူႇၼႂ်းဢိူင်ႇမိူင်းၵႅင်း ၸႄႈဝဵင်းတၢင်ႉယၢၼ်းသေၼႆၼေႃႈ ၵႂႃႇလႄႇပၢင်ပွႆးၵၼ်ႇတေႃးၵျွင်း တီႈဝၢၼ်ႈလွႆဝဵင်းၼႆယဝ်ႉၼႆၼေႃႈ။ ဢၼ်ၼႆႉၵေႃႈ ပေႃးၶႃႈမႃးထတ်းသၢင်တူၺ်းၼႆၼေႃႈ ၵေႃႉဢၼ်တေၺႃး ထုၵ်ႇၺႃးၼႆၼေႃႈ ပျီႇတူႉၸိတ်ႉဝၢၼ်ႈပၢင်ႇ ပေႃႉထုပ်ႉႁၢဝ်ႈႁႅင်းၼႆၼႆႉ ထိုင်တီႈႁူဝ်တႃပေႃးတႅၵ်ႇလိူတ်ႈၼႆၼေႃႈ။ ဢၼ်ၼႆႉၵေႃႈ တေလႆႈဝႃႈ လွင်ႈတၢင်းမိူၵ်ႈလိူင်ႇၶွင်ပျီႇတူႉၸိတ်ႉဝၢၼ်ႈပၢင်ႇၼႆၼေႃႈ။ ပျီႇတူႉၸိတ်ႉၼၼ်ႉၼႆႉ ၵႂၢမ်းမၢၼ်ႈႁွင်ႉဝႃႈ ပျီႇတူႉၸိတ်ႉၼႆၼေႃႈ၊ ၵႂၢမ်းတႆးႁဝ်းသမ်ႉႁွင်ႉဝႃႈ သိုၵ်းၵူၼ်းမိူင်း လုၵ်ႉတီႈပေႃႈမႄႈၵူၼ်းမိူင်းသေ မႃးပဵၼ်သိုၵ်းၵူၼ်းမိူင်း ႁဵတ်းသင်လႄႈ သမ်ႉမႃးႁဵတ်းႁၢႆႉၶိုၼ်း ပေႃႈမႄႈၵူၼ်းမိူင်းၼႆၼေႃႈ။ ဢၼ်ၼႆႉၵေႃႈ ဢမ်ႇလီလႆႈပဵၼ်ၼႆၼေႃႈ။ ၵွပ်ႈဝႃႈ ႁဝ်းၶႃႈပဵၼ် ပီႈၼွင်ႉၸၢဝ်းၶိူဝ်းမိူင်းသၼ်လွႆၸိုင်ႈတႆးမိူၼ်ၵၼ်။ ပဵၼ်ၸၢဝ်းၶိူဝ်းလဵဝ်ၵၼ်ၼႆၼေႃႈ။ မိူၼ်ၼင်ႇ ၸၢႆးႁၢၼ်ၶမ်းၼႆၼေႃႈ ဢသၢၵ်ႈ 26 ပီၼႆႉၵေႃႈ ပဵၼ်ပီႈၼွင်ႉတႆး ပျီႇတူႉၸိတ်ႉၼႆၼေႃႈ တီႈဢၼ်မႃးပေႃႉႁႅမ်ၼႆႉၵေႃႈ သမ်ႉပဵၼ်ပီႈၼွင်ႉတႆးမိူၼ်ၵၼ်ၼႆၼေႃႈ။ ႁဵတ်းသင်လႄႈ သမ်ႉမႃးပေႃႉထုပ်ႉၶႃႈႁႅမ်ၵၼ်ၼႆၼေႃႈ။ ၵေႃႈ ဢမ်ႇလီလႆႈပဵၼ်ၼႆၼေႃႈၶႃႈ။ လူဝ်ႇလႆႈႁၵ်ႉၵၼ်ၼႆၼေႃႈ။ ႁဵတ်းသင်လႄႈ သမ်ႉမႃးပေႃႉမႃးႁႅမ်ၵၼ်ၼႆၼေႃႈ။ ဢၼ်ၼႆႉၵေႃႈ ပဵၼ်ဢၼ်မွင်ၸႂ်ၸွမ်းတႄႉတႄႉၼႆၼေႃႈ။ လွင်ႈဢၼ် ပျီႇတူႉၸိတ်ႉမိူၵ်ႈလိူင်ႇ ဝၢၼ်ႈပၢင်ႇၼႆၼေႃႈ။ ၸိုဝ်ႈလုင်းသၢင်ႇလဵၵ်းၼႆၼေႃႈ။ လုင်းသၢင်ႇလဵၵ်း ပျီႇတူႉၸိတ်ႉဝၢၼ်ႈပၢင်ႇၼႆၼေႃႈ။ ယူႇဝၢၼ်ႈၼွင်မူဝ်ၼႆၼေႃႈ။ ၵူၼ်းဢၼ်တေၺႃးပေႃႉထုပ်ႉၼႆႉသမ်ႉ ၸိုဝ်ႈၸၢႆးႁၢၼ်ၶမ်းၼႆၼေႃႈ။ ဢႃႇယု 26 ပီၼႆၼေႃႈ။ ပဵၼ်လုၵ်ႈၸၢႆးလုင်းလႃႉ ပႃႈမွၼ်း ယူႇၼႂ်းဢိူင်ႇမိူင်းၵႅင်ၼႆၼေႃႈ ၸႄႈဝဵင်းတၢင်ႉယၢၼ်းသေၼႆၼေႃႈ သမ်ႉမႃးလႄႇပွႆး တီႈဝၢၼ်ႈလွႆဝဵင်းၼႆၼေႃႈ။ မႃးလႄႇပွႆးတီႈဝၢၼ်ႈလွႆဝဵင်းသေၼႆၼေႃႈ မႃးၺႃးပေႃႉၺႃးထုပ်ႉၼႆၼေႃႈ။ ၵူၼ်းဢၼ်ပေႃႉထုပ်ႉၼၼ်ႉသမ်ႉၼႆႉ သမ်ႉပဵၼ်ပျီႇတူႉၸိတ်ႉ တီႈဢၼ်ဢဝ်ႁူမ်ႇလူမ်ႈၼႂ်းပၢင်ပွႆး ၸိုဝ်ႈႁွင်ႉဝႃႈ လုင်းသၢင်ႇလဵၵ်းၼႆၼေႃႈ။ ဢၼ်ၼႆႉၵေႃႈ မိူၵ်ႈလိူင်ႇတႄႉတႄႉၼႆၼေႃႈ တီႈဢၼ်မႃးပေႃႉထုပ်ႉႁႅမ်ၶိုၼ်း ပေႃႈမႄႈပီႈၼွင်ႉၼႆၼေႃႈ ၸၢဝ်းၶိူဝ်းမိူင်းသၼ်လွႆၸိုင်ႈတႆးမိူၼ်ၵၼ်ၼႆၼေႃႈ။ ဢၼ်ၼႆႉၵေႃႈ တေလႆႈဝႃႈပဵၼ်ပျီႇတူႉၸိတ်ႉ တီႈဢၼ်မိူၵ်ႈလိူင်ႇ လိူင်ႇၸိူင်ႉၼႆၼေႃႈ ဢမ်ႇၸႂ်ႈၵူၼ်းလီၼႆၼေႃႈ။ သင်ဝႃႈပဵၼ်ၵူၼ်းလီၼၼ်ႉၼႆ ႁဝ်းၶႃႈ ဢမ်ႇလူဝ်ႇလႆႈပေႃႉထုပ်ႉၵၼ်ႁၢဝ်ႈႁႅင်း ပေႃးတၢၼ်ႇၼႆႉၼႆၼေႃႈ။ သင်ဝႃႈမီးတၢင်းၽိတ်းၼႆၵေႃႈ ၵေႃႈသင်ႇသွၼ်ၼႆႉၼေႃႈ ဢိတ်းဢွတ်းၵေႃႈလီယူႇၼႆႉၼေႃႈ ၵူၺ်းၵႃႈ သမ်ႉမႃးပေႃႉထုပ်ႉၵၼ်ႁၢဝ်ႈႁႅင်း ထိုင်တီႈႁူဝ်တႃပေႃးတႅၵ်ႇလိူတ်ႈ ပွၵ်ႈမိူဝ်းၶိုၼ်းတၢင်းႁိူၼ်းဢမ်ႇလႆႈၼႆႉၼေႃႈ ၵွပ်ႈဝႃႈ ၺႃးပေႃႉၺႃးထုပ်ႉႁၢဝ်ႈႁႅင်းသေၼႆႉၼေႃႈ ၸၢႆးႁၢၼ်ၶမ်းၵေႃႈ လႆႈမူတ်းႁႅင်းၵႂႃႇၼႆႉၼေႃႈ ဢမ်ႇမီးႁႅင်း တႃႇတေပွၵ်ႈမိူဝ်းၶိုၼ်းတၢင်းႁိူၼ်းၼႆႉၼေႃႈ ဢၼ်ၼႆႉၵေႃႈ ထိုင်တီႈ ပေႃႈမႄႈပီႈၼွင်ႉ လုၵ်ႈလၢင်းၼၢင်းမေး ၵူၼ်းတၢင်းႁိူၼ်းၼႆႉၼေႃႈ ပေႃးလႆႈမႃးဢဝ်တူဝ်မၼ်းၸၢႆး ပွၵ်ႈမိူဝ်းၶိုၼ်းၼႆႉၼေႃႈ သင်ဝႃႈပိူၼ်ႈဢမ်ႇမႃးဢဝ်ၼႆၵေႃႈ မၼ်းၸၢႆး မိူဝ်းၶိုၼ်းတၢင်းႁိူၼ်းၵေႃႉလဵဝ်ၵေႃႈဢမ်ႇလႆႈၼႆႉ မူတ်းႁႅင်းၵႂႃႇယဝ်ႉၼႆႉၼေႃႈ ၵွပ်ႈဝႃႈ ၺႃးပျီႇတူႉၸိတ်ႉဝၢၼ်ႈပၢင်ႇၼႆႉၼေႃႈ ပေႃႉထုပ်ႉႁၢဝ်ႈႁႅင်းၼႆႉၼေႃႈ ဢေႃႈၶႃႈ ဢၼ်ၼႆႉၵေႃႈ ပဵၼ်လွင်ႈပျီႇတူႉၸိတ်ႉ သိုၵ်းၵူၼ်းမိူင်းသေၼႆႉၼေႃႈ သမ်ႉမႃးပေႃႉထုပ်ႉၶႃႈႁႅမ်ၶိုၼ်းၼႆႉၼေႃႈ ပေႃႈမႄႈပီႈၼွင်ႉၵူၼ်းမိူင်း ၸၢဝ်းၶိူဝ်းမိူင်းသၢႆလၢႆၸိုင်ႈတႆးႁဝ်းၶႃႈၼႆႉၼႆႉ ပီႈၼွင်ႉၽူႈပၼ်ႁႅင်းၶႃႈ ဝူၼ်ႉၸိူင်ႉႁိုဝ်ၼႆႉၼေႃႈ ဝူၼ်ႉဝႃႈ ပျီႇတူႉၸိတ်ႉၸိူင်ႉၼႆၼႆႉၼႆႉ လီယူႇႁႃႉ ဢမ်ႇလီႁႃႉၼႆၵေႃႈ ဝူၼ်ႉဢဝ်တူၺ်းၼႆႉၼေႃႈ ဢေႃႈၶႃႈ ၵမ်းၼႆႉႁဝ်းၶႃႈမႃးထတ်းသၢင်တူၺ်းထႅင်ႈလွင်ႈၼိုင်ႈၼႆႉၼေႃႈ လွင်ႈဢၼ် ၽွင်းယၢမ်းမိူဝ်ႈလဵဝ်ၼႆႉၼေႃႈ တီႈဢၼ်သိုၵ်းမၢၼ်ႈၶဝ် ထူဝ်းသိုၵ်းၶဝ်ႈမိူဝ်းၼႂ်းမိူင်းၸိုင်ႈတႆးပွတ်းႁွင်ႇသေလႄႈၼႆႉ ပဵၼ်ပၢင်တိုၵ်းတီႈၼိုင်ႈယဝ်ႉတီႈၼိုင်ႈ ဝၼ်းၼိုင်ႈယဝ်ႉဝၼ်းၼိုင်ႈၼႆႉၼႆႉ တေပဵၼ်လွင်ႈသင်ၼႆႉၼေႃႈ လွင်ႈထီႉၼိုင်ႈ ၶႃႈၸဝ်ႈယွတ်ႈၼုမ်ႇဝူၼ်ႉဝႃႈ သိုၵ်းမၢၼ်ႈၶဝ်တေႁႃလွင်ႈႁႃတၢင်း တႃႇတေထူဝ်းသိုၵ်းၶဝ်ႈမိူဝ်းၼႂ်းမိူင်းၸိုင်ႈတႆးပွတ်းႁွင်ႇၼႆႉၼေႃႈ ၶဝ်ၵေႃႈတေဢဝ်ၶေႃႈဢၢင်ႈဝႃႈ ၼႂ်းမိူင်းၸိုင်ႈတႆးပွတ်းႁွင်ႇၼႆႉၼႆႉ ဢမ်ႇၼိမ်သဝ်းၼႆႉၼေႃႈ မီးလွင်ႈသုၵ်ႉယုင်ႈဢူၼ်ၵဝ်းၼႆလႄႈ ၶဝ်ၵေႃႈတေႁႃလွင်ႈႁႃတၢင်း တႃႇတေၼႆႉၼေႃႈ မႃးပၵ်းတပ်ႉယူႇထႅင်ႈၼႂ်းမိူင်းၸိုင်ႈတႆးပွတ်းႁွင်ႇၼမ်ၼမ်ၼႆႉၼေႃႈ သင်ဝႃႈဢမ်ႇမီးပၢင်တိုၵ်း ဢမ်ႇသုၵ်ႉဢမ်ႇသၢၵ်ႈၼႆႉၼေႃႈ ၶဝ်ၵေႃႈ ဢမ်ႇၸၢင်ႈႁႃလွင်ႈႁႃတၢင်း ၶိုၼ်ႈမႃးၼႂ်းမိူင်းၸိုင်ႈတႆးပွတ်းႁွင်ႇလႆႈၼႆႉၼေႃႈ ၵွပ်ႈၼၼ်လႄႈ ၶႃႈၸဝ်ႈယွတ်ႈၼုမ်ႇဝူၼ်ႉဝႃႈ ၸၢင်ႈပဵၼ်ၼႆႉၼေႃႈ ၽႅၼ်ၵၢၼ်ၶွင်သိုၵ်းမၢၼ်ႈၶဝ်ၼႆႉၼေႃႈ တႃႇၶဝ်တေ ထူဝ်းသိုၵ်းၶိုၼ်ႈမႃး ၼႂ်းမိူင်းၸိုင်ႈတႆးပွတ်းႁွင်ႇၼမ်ၼမ်ၼႆႉၼေႃႈ ယဝ်ႉၵေႃႈမႃးပၵ်းတပ်ႉၶဝ်ထႅင်ႈ ၵေႃႈၸၢင်ႈပဵၼ်လႆႈၼႆႉၼေႃႈ ၵွပ်ႈဝႃႈ တေလႆႈႁၼ်ဝႃႈ ၽွင်းယၢမ်းမိူဝ်ႈလဵဝ်ၼႆႉၼေႃႈ သိုၵ်းမၢၼ်ႈၶဝ်ၼႆႉၼေႃႈ ပဵၼ်ပၢင်တိုၵ်းၵၼ်တင်း ၸုမ်းယိပ်းၵွင်ႈၵၢင်ႇၸၢဝ်းၶိူဝ်းၼႆႉၼေႃႈ ၸုမ်းၼိုင်ႈယဝ်ႉၸုမ်းၼိုင်ႈၼႆႉၼေႃႈ ဝၼ်းၼိုင်ႈယဝ်ႉၵေႃႈဝၼ်းၼိုင်ႈၼႆႉၼေႃႈ တေလႆႈႁၼ်ယူႇၵူႈမိုဝ်ႉၵူႈဝၼ်း မိူဝ်ႈဝႃး မိူဝ်ႈသိုၼ်းမိူဝ်ႈဝႃးၼႆႉၼေႃႈ မႃးထိုင်မိူဝ်ႈၼႆႉၼႆႉၼေႃႈ ၶၢဝ်းယၢမ်း 3 ဝၼ်း 4 ဝၼ်း ထပ်းၵၼ်ယဝ်ႉၶႃႈ ပီႈၼွင်ႉၽူႈပၼ်ႁႅင်း တီႈဢၼ်သိုၵ်းမၢၼ်ႈၶဝ်ၼႆႉၼေႃႈ ၵႆႉၵႆႉပဵၼ်ပၢင်တိုၵ်း တီႈၼိုင်ႈယဝ်ႉတီႈၼိုင်ႈ ၸုမ်းၼိုင်ႈယဝ်ႉၵေႃႈၸုမ်းၼိုင်ႈၼႆႉ ၼႆႉၵေႃႈ ၶႂ်ႈၽၢၵ်ႇထိုင်ၼႆႉၼေႃႈ တပ်ႉသိုၵ်းၸိုင်ႈတႆးႁဝ်းၶႃႈ ဢၼ်ပဵၼ် ယူႇဝႆႉၼႂ်းမိူင်းၸိုင်ႈတႆးပွတ်းႁွင်ႇၼႆႉၼေႃႈ ဢမ်ႇဝႃႈတေပဵၼ် NDAA မိူင်းလႃး ပႃႇတီႇမႂ်ႇသုင်ၸိုင်ႈတႆးၼႆႉၼေႃႈ SSPP ၶူဝ်းၶဵဝ်ဝၢၼ်ႈႁႆးၵေႃႈလီၼႆႉၼေႃႈ တပ်ႉသိုၵ်းၸိုင်ႈတႆးႁဝ်းၶႃႈ RCSS ၵေႃႈလႆႈ ၵေႃႈလီၼႆႉၼေႃႈ ယႃႇလႆႈ ဝႆႉမဝ်မၢင်ၼႆႉၼေႃႈ ႁႂ်ႈယူႇၵၼ်ယၢင်ႇသတိဝီႇရိယ ႁၢင်ႈႁႅၼ်းတူဝ်ဝႆႉ ႁႂ်ႈတူဝ်တၼ်း ၵူႈၶိင်ႇယဝ်ႉၵေႃႈၵူႈယၢမ်းၼႆႉ ယႃႇပေဝူၼ်ႉဝႃႈ သိုၵ်းမၢၼ်ႈၶဝ်တေဢမ်ႇမႃးယိုဝ်းပႃးႁဝ်း ၵႂႃႇယိုဝ်းသိုၵ်းလွႆၵူၺ်းၼႆႉၼေႃႈ ယႃႇပေဝူၼ်ႉၸိူင်ႉၼၼ်ၼႆႉၼေႃႈ ၵွပ်ႈဝႃႈ ယႃႇပေလိုမ်းဝႃႈ သိုၵ်းမၢၼ်ႈၼၼ်ႉၼႆႉ ဢမ်ႇၶႂ်ႈႁႂ်ႈမီးသိုၵ်းၸၢဝ်းၶိူဝ်း သေမူႇသေၸုမ်း ယူႇၼႂ်းမိူင်းသၼ်လွႆၸိုင်ႈတႆးၼႆႉၼေႃႈ ၶဝ်ၶႂ်ႈႁႂ်ႈမီး ၸုမ်းသိုၵ်းလူင်ပွင်ၸိုင်ႈမၢၼ်ႈ ၸုမ်းလဵဝ်ၵူၺ်းၼႆႉၼေႃႈ ၶဝ် ၼႂ်းၵၢင်ၸႂ်ၶဝ်ၼၼ်ႉၼႆႉ ၶဝ်ၶႂ်ႈသိုၵ်းၸၢဝ်းၶိူဝ်းၼႆႉၼႆႉ ဝၢင်းၵွင်ႈ ၵူႈမူႇၵူႈၸုမ်းၼႆႉၼေႃႈ ဢမ်ႇၶႂ်ႈမီးသိုၵ်းၸုမ်းလႂ်ၼႆႉၼေႃႈ တီႈယူႇၼႂ်းမိူင်းသၼ်လွႆၸိုင်ႈတႆးၼေႃႈ ၵွပ်ႈၼၼ်လႄႈ သိုၵ်းမၢၼ်ႈၼၼ်ႉၼႆႉ ဢမ်ႇၶဝ်ႈၶၢင်ႈၸုမ်းလႂ်ၼႆႉၼေႃႈ ဢမ်ႇႁၵ်ႉၸုမ်းလႂ်ၼႆႉၼေႃႈ ၵွပ်ႈၼၼ်လႄႈ ယႃႇဝႆႉၸႂ်တၢင်း ယႃႇဝၢင်းၸႂ်ၵူၼ်းၼႆႉၼေႃႈ ယႃႇဝူၼ်ႉဝႃႈ သိုၵ်းမၢၼ်ႈ တေတိုၵ်းသိုၵ်းလွႆ TNLA ၵူၺ်းၼႆႉၼေႃႈ ဢမ်ႇမႃးတိုၵ်းပႃးႁဝ်းၼႆႉၵေႃႈ မၼ်းၵေႃႈ ဢမ်ႇၼႄႉဢမ်ႇၼွၼ်းၼႆၼေႃႈ။ သိုၵ်းမၢၼ်ႈၶဝ် တေတိုၵ်းၵႂႃႇ ၵူႈမူႇၵူႈၸုမ်းၼႆၵေႃႈ ၸၢင်ႈပဵၼ်လႆႈၼႆၼေႃႈ။ ၵွပ်ႈဝႃႈ သိုၵ်းမၢၼ်ႈၶဝ် ဢမ်ႇၶႂ်ႈမီး သိုၵ်းၸၢဝ်းၶိူဝ်း ယူႇၼႂ်းမိူင်းသၼ်လွႆၸိုင်ႈတႆးၼႆၼေႃႈ။ ဢၼ်ၼႆႉၵေႃႈ လီလႆႈဝူၼ်ႉ လီလႆႈ ႁၢင်ႈႁႅၼ်းတူဝ်ဝႆႉ ႁႂ်ႈတူဝ်တၼ်း ၵူႈၶိင်ႇၵူႈယၢမ်းၼႆၼေႃႈ ၵူႈမူႇၵူႈၸုမ်းၼႆၼေႃႈ။ ဢၼ်ပဵၼ်တပ်ႉသိုၵ်းၸိုင်ႈတႆးၶႃႈ သၢမ်ၸုမ်းၼႆၼေႃႈ NDAA မိူင်းလႃး ႁူမ်ႈပႃး တပ်ႉသိုၵ်းပႃႇတီႇမႂ်ႇသုင်ၸိုင်ႈတႆးၼႆၼေႃႈ SSPP ၶူဝ်းၶဵဝ်ဝၢၼ်ႈႁႆး တပ်ႉသိုၵ်းၸိုင်ႈတႆးၼႆၼေႃႈ RCSS ၶူဝ်းလၢႆး တပ်ႉသိုၵ်းၸိုင်ႈတႆးၶႃႈ သၢမ်မူႇသၢမ်ၸုမ်းၼႆႉၵေႃႈ လူဝ်ႇလႆႈႁၢင်ႈႁႅၼ်းတူဝ်ဝႆႉ ႁႂ်ႈတူဝ်တၼ်း ၵူႈၶိင်ႇ ယဝ်ႉၵေႃႈ ၵူႈယၢမ်းၼႆၼေႃႈ ယႃႇဝႆႉမဝ်မၢင်ၼႆၼေႃႈ။ ၵွပ်ႈၼၼ်လႄႈ ၽေးၶဵၼ်ၼၼ်ႉၼႆႉ တေမႃးထိုင်တူဝ်ႁဝ်းမိူဝ်ႈလႂ်ၵေႃႈ ဢမ်ႇလၢမ်းၶၢတ်ႈလႆႈၼႆၼေႃႈ။ ၵွပ်ႈၼၼ်လႄႈ လူဝ်ႇလႆႈႁၢင်ႈႁႅၼ်းတူဝ်ဝႆႉ တူဝ်တၼ်း ႁင်းၽႂ်ႁင်းမၼ်းလႆႈယဝ်ႉၼႆၼေႃႈ။ ဢေႃႈၶႃႈ ၶမ်ႈၶိုၼ်းၼႆႉၼႆႉ လၢႆးၵၢၼ်ပုၵ်ႉတႆးတိုၼ်ႇၼႆႉၵေႃႈ တေယွၼ်းလိုဝ်ႈဝႆႉၵွၼ်ႇၼႆၼေႃႈ။ ၸင်ႇၵွႆႈမႃးႁူပ်ႉမႃးၺႃးၵၼ်ထႅင်ႈ ဝၼ်းၼႃႈၼႆၼေႃႈ။ ၵေႃႈ ၵမ်းလိုၼ်းသုတ်းၼႆႉၵေႃႈ ၶွပ်ႈၸႂ်ယိၼ်းၸူမ်းၼႆၼေႃႈ ပီႈၼွင်ႉတႆးၶႃႈ တီႈမႃးတိတ်းတၢမ်းပၼ်ၼႆၼေႃႈ ၶျွင်ႈယူႇထုပ်ႉၶႃႈ ၸၢႆးယွတ်ႈၼုမ်ႇ တႄႉတႄႉဝႃႈဝႃႈၼႆၼေႃႈ။ ဢဝ်ၵုင်ႇဢဝ်မုၼ်ယူႇ ၵူႈၵေႃႉၵူႈၵူၼ်း ၵူႈၸဝ်ႈၵူႈၶုၼ်ၼႆၼေႃႈ။ ၵေႃႈ ယွၼ်းသူးပီႈၼွင်ႉ တီႈမႃးတိတ်းတၢမ်း ၶျွင်ႈယူႇထုပ်ႉၶႃႈ ၸၢႆးယွတ်ႈၼုမ်ႇၼႆၼေႃႈ ၵေႃႈ ႁႂ်ႈယူႇလီၵိၼ်ဝၢၼ်ၼႆၼေႃႈ ႁဵတ်းၵၢၼ်ႁႂ်ႈၶိုၼ်ႈယႂ်ႇမႂ်ႇသုင်ၼႆၼေႃႈ ႁႂ်ႈလႆႈမီးငိုၼ်းမီးၶမ်းၵၼ် ၵူႈၵေႃႉၵူႈၵူၼ်း မႂ်ႇသုင်ၶႃႈ။